ၶၢဝ်ႇၸႂ်ဝၼ်း ထႅင်ႈဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆၶႃႈၼေႃႈ။ သဵင်ၵႆႇတီႈၼမ်ဢိတ်းၼိုင်ႈၶႃႈၼႃႈ။ မိူဝ်ႈၼႆႉ မႃးယူႇတီႈလဝ်ႉၵႆႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးထတ်းသၢင်ၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းလႄႈ ၵၢၼ်ၸိူဝ်ႉၸၢတ်ႈႁဝ်းၶႃႈ တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ၵူႈမိူင်းမိူင်း ပိူၼ်ႈဢမ်ႇႁပ်ႉမိၼ်းဢွင်ႇလၢႆႇ၊ ၵူၺ်းၵႃႈ ၽၢႆႇလူင်ပွင်ၸိုင်ႈထႆးၶဝ် သမ်ႉႁပ်ႉမိၼ်းဢွင်ႇလၢႆႇလႄႈ လွင်ႈဢၼ်သုၵ်ႉယုင်ႈၼၼ်ႉၵေႃႈ ၵိူတ်ႇပေႃႇပွၵ်ႈပဵၼ်မႃးၼႆၶႃႈၼေႃႈ။ ၵိူတ်ႇပေႃႇပွၵ်ႈပဵၼ်မႃး တီႈၼႂ်းမိူင်းၸိုင်ႈထႆး ဢၼ်ပဵၼ် ၵူၼ်းလဵၼ်ႈၵၢၼ်မိူင်းၶဝ်ၵေႃႉၼိုင်ႈ ဢမ်ႇပေႃးၸႂ်လႄႈ ၶဝ်ႈၵႂႃႇလၢတ်ႈ လွင်ႈတၢင်းဢၼ်တေသၢၼ်ၶတ်း မိၼ်းဢွင်ႇလၢႆႇ ၶဝ်ႈမႃးလႄႇၼႂ်းမိူင်းထႆးၼႆလႄႈ ထုၵ်ႇၽၢႆႇၸဝ်ႈၼႃႈတီႈထႆးၶဝ် လႆႈဢဝ်တူဝ်ၼၼ်ႉ ဢွၵ်ႇၵႂႃႇၵမ်းလဵဝ်ၼႆၶႃႈၼေႃႈ။ ႁဵတ်းၼႆလႄႈ ၵမ်းၼႆႉ ႁဝ်းၶႃႈၶိုၼ်းမႃးထတ်းတူၺ်းဝႃႈ ပဵၼ်ၸိူင်ႉႁိုဝ်ၶႃႈၼႆ ၵမ်းၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ် လွင်ႈတၢင်းဢၼ်ပိူင်ပဵၼ်ၼႆႉတႄႉ မိၼ်းဢွင်ႇလၢႆႇ မၼ်းယူႇမိူင်းႁဝ်းၵေႃႈ သုၵ်ႉယူႇယဝ်ႉ၊ ၵမ်းၼႆႉ ၶဝ်ႈမႃးၼႂ်းမိူင်းထႆးၵေႃႈ သုၵ်ႉယူႇယဝ်ႉၼႆၶႃႈၼေႃႈ။ မၼ်းပဵၼ်ၵူၼ်းဢၼ်ဢုၼ်ႇဢၢၼ်ႇၵဝ်းၵိဝ်ႈၵူၺ်း၊ မၼ်းဢမ်ႇၸႂ်ႈၵူၼ်းလီလူင် ပုၼ်ႈတႃႇလူင်ပွင်ၸိုင်ႈႁိုဝ်ဢီႈသင်၊ ပဵၼ်ၵူၼ်းယိပ်းဢႃႇၼႃႇ ၸႂ်ႉဢႃႇၼႃႇ မိူၵ်ႈယူႇၼႂ်းမိုဝ်းသေ ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး ၵႂႃႇႁဵတ်းႁႂ်ႈထႅင်ႈတၢင်ႇမိူင်း လိူတ်ႈမႆႈ ထႅင်ႈၼၼ်ႉၼႆ ပီႈၼွင်ႉႁဝ်းၶဝ် ဝူၼ်ႉႁၼ်ထိုင်ဝႃႈ ပဵၼ်လွင်ႈတၢင်းဢၼ်လီယူႇႁႃႉ ဢမ်ႇလီႁႃႉၼႆ ပႂ်ႉထွမ်ႇၶၢဝ်ႇၸၢႆးဝၼ်း သပ်းလႅင်းၼႄဢိတ်းၼိုင်ႈၶႃႈၼေႃႈ။ ၼိုင်ႈ ပဵၼ်လွင်ႈလီပုၼ်ႈတႃႇသုၼ်ႇတူဝ်မၼ်း တေလႆႈၵႄႈၶႆဝႃႈ မၼ်းပဵၼ်ၵူၼ်းလီ။ ၶေႃႈထီႉသွင်မႃးၵေႃႈ ဢမ်ႇမီးမိူင်းလႂ်ယွမ်းႁပ်ႉမၼ်း၊ ႁဵတ်းသင်လႄႈ လူင်ပွင်ၸိုင်ႈထႆးၶဝ် သမ်ႉယွမ်းႁပ်ႉမၼ်း ဢၼ်ၼႆႉၶႃႈၼႃႈ။ ဢၼ်ၼႆႉ ယဝ်ႉၵေႃႈ ဢၼ်လူင်ပွင်ၸိုင်ႈထႆးၶဝ် ယွမ်းႁပ်ႉမၼ်းၼႆႉ ၸိူင်ႉႁိုဝ်ၶႃႈလႃႇၼႆ ပေႃးႁဝ်းၶႃႈမႃးထတ်းတူၺ်း မၼ်းၵေႃႈတေမီးၽွၼ်းပရယူတ်ႇ ႁိုဝ် လွင်ႈတၢင်းၵၢၼ်ၵႃႉပၢႆးမၢၵ်ႈမီး ၸႃႉၵႂႃႇၸိူဝ်းၼႆႉၶႃႈၼႃႈ။ မၼ်းတေမီးဢၼ်ၼႆႉ မႃးၵဵဝ်ႇၶွင်ႈၸွမ်း မႃးၵႂႃႇသၢၼ်ၵွင်ႉၵၼ်ၵႂႃႇၸွမ်း လွင်ႈပၢႆးမၢၵ်ႈမီးၵေႃႈ တေပဵၼ်လႆႈ။ ၵူၺ်းၵႃႈ ဢၼ်တီႈၶႃႈႁဝ်းလႆႈႁၼ်လၢႆလၢႆၵေႃႉ ၽၢႆႇၵူၼ်းမိူင်းမၢၼ်ႈ ဢၼ်ဢမ်ႇၵိၼ်ၼပ်ႉႁၢၼ်ႉၸႂ် ဢၼ်ပဵၼ်ၽၢႆႇလူင်ပွင်ၸိုင်ႈ NUG ၼၼ်ႉၵေႃႈ ၵႂႃႇပျႃႉသၼ်ႇတႃႉၼႄၵၢင်ၸႂ် ၵႂႃႇပျႃႉသၼ်ႇတႃႉၼႄၵၢင်ၸႂ် တီႈလုမ်း UN ႁိုဝ် လုမ်းၵူၼ်းၼွၵ်ႈမိူင်းၶဝ် တီႈမိူင်းၵွၵ်ႇၸိုင်ႈထႆးၼၼ်ႉ ၶဝ်လႆႈလၢတ်ႈဢွၵ်ႇမႃး မၢင်ၵမ်းမၢင်ၶေႃႈဝႃႈ ဢၼ်မိၼ်းဢွင်ႇလၢႆႇၼႆႉ ဢမ်ႇၸႂ်ႈလူင်ပွင်ၸိုင်ႈမိူင်းမၢၼ်ႈ ဢၼ်ၸႅတ်ႈၸၢင်ႇ ဢၼ်လီ။ ၵူၺ်းၵႃႈ ၶဝ်လႆႈလၢတ်ႈဝႃႈ မိၼ်းဢွင်ႇလၢႆႇၼႆႉ ပဵၼ်ၵူၼ်းဢၼ်ပဵၼ်ႁူဝ်ၼႃႈၸုမ်းၵျႃးၽႅၼ်ႉ လႄႈ ၸုမ်းဢၼ်ၵႃႉၶၢႆၵူၼ်း ၸုမ်းႁုင်ယႃႈ တူမ်ႈယႃႈမဝ်းၵမ် တင်းမူတ်းတင်းသဵင်ႈၼႆ။ ဢၼ်ၼႆႉပဵၼ်ၶေႃႈမၢၼ်ႇမႅၼ်ႈၶႃႈ။ ဢၼ်ၼႆႉပဵၼ်ၶေႃႈမၢၼ်ႇမႅၼ်ႈ။ ၵွပ်ႈသင်လႄႈ ဢမ်ႇၸႂ်ႈၶေႃႈမၢၼ်ႇမႅၼ်ႈၼႆ ပီႈၼွင်ႉၶဝ် ၶိုၼ်းတွပ်ႇထဵင်မႃးၶိုၼ်းလႆႈယူႇၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပီႈၼွင်ႉၶဝ် တေတွပ်ႇထဵင်မႃးဝႃႈ မိၼ်းဢွင်ႇလၢႆႇ ဢမ်ႇၸႂ်ႈႁူဝ်ၼႃႈမုၵ်ႉၸုမ်း ၸုမ်းၵျႃးၽႅၼ်ႉ လႄႈ ၸုမ်းႁုင်ယႃႈတူမ်ႈယႃႈ ဢၼ်ဝႃႈၼၼ်ႉ သူၸဝ်ႈႁူႉႁၼ်ထိုင်ၸိူင်ႉႁိုဝ်။ ယဝ်ႉ ဢၼ်မၼ်းပဵၼ်ၵူၼ်းလီၼႆႉ မၼ်းပဵၼ်ဢၼ်လီတီႈလႂ်။ ဢၼ်လိူၵ်ႈ ဢၼ်တွတ်ႈၶႅပ်းၵၢင်ၸႂ်ၸိူဝ်းၼႆႉၵေႃႈ သမ်ႉပေႃးၵႂႃႇၸီႉလူင်း တပ်ႉသိုၵ်းမၢၼ်ႈ ၼႂ်းပိုၼ်ႉတီႈၼၼ်ႉ ႁႂ်ႈၵူၼ်းမိူင်းလိူၵ်ႈၽၵ်းမၼ်း ၵမ်းသိုဝ်ႈယူႇယဝ်ႉၼႆ ႁဝ်းၶႃႈပေႃးလႆႈႁၼ်ယူႇယဝ်ႉ ဢမ်ႇၸႂ်ႈၶႃႈၼႄႇ။ ဢၼ်ၼႆႉ ႁဝ်းၶႃႈလႆႈႁၼ်ယဝ်ႉ။ ၵမ်းၼႆႉဝႃႈ ဢၼ်ႁဝ်းၶႃႈလႆႈႁၼ်ယူႇ ၼႂ်းဝၼ်းမိူဝ်ႈၼႆႉ သမ်ႉပဵၼ်ၸိူင်ႉႁိုဝ်ၶႃႈလႃႇ ပီႈၼွင်ႉၶဝ် ၵူႈၵေႃႉၵေႃႉ တေဝူၼ်ႉဝႃႈ ပိူၼ်ႈလိူၵ်ႈတင်ႈယဝ်ႉလူး ပိူၼ်ႈတွတ်ႈၶႅပ်းၵၢင်ၸႂ်ယဝ်ႉလူးၼႆ။ ပၢင်လိူၵ်ႈတင်ႈ ဢၼ်တီႈမိၼ်းဢွင်ႇလၢႆႇ ၸတ်းႁဵတ်းၶိုၼ်ႈမႃးၼႆႉ တႃႇတေဢဝ်မၼ်းၶိုၼ်ႈမႃးႁဵတ်းၶုၼ်ၵူၺ်း၊ ဢမ်ႇၸႂ်ႈပၢင်လိူၵ်ႈတင်ႈ ဢၼ်မီးၼမ်ႉၸႂ်သဵတ်ႈသႃႇ မႅတ်ႉတႃႇတြႃးသေ ၼင်ႇႁိုဝ်ၵူၼ်းမိူင်းၵူႈၸၢဝ်းၶိူဝ်း တေလႆႈၽဵင်ႇပဵင်းၵၼ်ၼၼ်ႉ ဢမ်ႇၸႂ်ႈၼႃႇ ဢမ်ႇၸႂ်ႈၶႃႈ။ ဢၼ်ပိူၼ်ႈဝႃႈ ဢၼ်ၽၢႆႇမၢၼ်ႈၶဝ် လၢတ်ႈဢွၵ်ႇမႃးဝႃႈ မိၼ်းဢွင်ႇလၢႆႇၼႆႉ ပဵၼ်ၵူၼ်းဢၼ်ယႂ်ႇသေပိူၼ်ႈ ၼႂ်းၸုမ်းၵျႃးၽႅၼ်ႉ လႄႈ ပဵၼ်ၸုမ်းယႂ်ႇသေပိူၼ်ႈ ၼႂ်းၸုမ်းၵႃႉယႃႈ။ ဢၼ်ၼႆႉ ပီႈၼွင်ႉၶဝ် ထဵင်လႆႈၶႃႈၼႃႇ။ ၵွပ်ႈပိူဝ်ႈသင် မၼ်းပဵၼ်လူင်ပွင်ၸိုင်ႈ ပေႃးမၼ်းဢၢၼ်းႁဵတ်းလွင်ႈသိုဝ်ႈယူဝ်း တေႃႇပေႃႈမႄႈပီႈၼွင်ႉၵူၼ်းမိူင်း လႄႈ ၵူၼ်းၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်ၼၼ်ႉ ပေႃးၼႆၸိုင် ၼႃႇ ၼႂ်းမိူင်းႁူမ်ႈတုမ်ၼၼ်ႉ ပေႃးၼႆၸိုင် သူၸဝ်ႈႁၼ်ထိုင်ဝႃႈ ၼိုင်ႈ မၼ်းမီးႁႅင်းသိုၵ်း မၼ်းပဵၼ်လူင်ပွင်ၸိုင်ႈ တီႈလႂ်လႃႇ မၼ်းတေဢမ်ႇႁၼ်လႄႈ ႁူင်းတူမ်ႈယႃႈ ၸုမ်းၵျႃးၽႅၼ်ႉ ယူႇတီႈလႂ် မၼ်းပဵၼ်ၵေႃႉဢၼ်ပဵၼ်လူင်ပွင်ၸိုင်ႈ မိူင်းႁူမ်ႈတုမ် တင်းမူတ်းတင်းသဵင်ႈလႄႈ ၼိူဝ်လၢဝ်ထဵမ်လႄႈ ၸုမ်းၵျႃးၽႅၼ်ႉ ယူႇတီႈလႂ် ႁူင်းတူမ်ႈယႃႈ ယူႇတီႈလႂ် ပေႃးမၼ်းဢၢၼ်းၶႂ်ႈၽဵဝ်ႈမူၺ်ႉ ပေႃးဢမ်ႇၸႂ်ႈၶွင်မၼ်းၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈ။ ပေႃးဢမ်ႇၸႂ်ႈၶွင်မၼ်းၼႆ မၼ်းသင်ႇလုၵ်ႈၼွင်ႉတပႄးမၼ်း ၵႂႃႇၽဵဝ်ႈပႅတ်ႈၵမ်းလဵဝ်ၶႃႈၼႃႇ။ ဢၼ်ၼႆႉ ၸွင်ႇမႅၼ်ႈၶႃႈၼႄႇ။ သင်ဝႃႈ ဢၢႆႈမၢၼ်ႈၵေႃႉၼၼ်ႉ ဢမ်ႇဢွၵ်ႇမႃးလၢတ်ႈၵေႃႈ လွင်ႈၼႆႉ ၶႃႈၵေႃႈ တိုၵ်ႉဝူၼ်ႉၵႂၢင်ႈယူႇဝႃႈ မိၼ်းဢွင်ႇလၢႆႇၼႆႉ ပဵၼ်ၵူၼ်း ဢၼ်တေႁဵတ်းမႃး တႃႇတေလွၵ်ႇလႅၼ်တႃ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ လႅၼ်ၸုမ်းသိုၵ်းၸၢဝ်းၶိူဝ်းၵူၺ်းၼႆ ၼႂ်းဝၼ်းမိူဝ်ႈၼႆႉ တႅၵ်ႇလႅင်းလီၼႆယဝ်ႉၶႃႈၼႃႇ၊ တႅၵ်ႇလႅင်းလီၼႆယဝ်ႉဝႃႈ မိၼ်းဢွင်ႇလၢႆႇ မိၼ်းဢွင်ႇလၢႆႇၼႆႉ မၼ်းပဵၼ် ႁူဝ်ၼႃႈမုၵ်ႉၸုမ်း ၵေႃႇၵၢၼ်ႁၢႆႉ၊ ႁူဝ်ၼႃႈၸုမ်းၵႃႉယႃႈ၊ ႁူဝ်ၼႃႈၸုမ်းၵျႃးၽႅၼ်ႉ။ လွင်ႈတၢင်းၸိူဝ်းၼႆႉသေ ဢဝ်ၸုမ်းသိုၵ်းၸၢဝ်းၶိူဝ်းဢွၼ်ႇဢွၼ်ႇၼၼ်ႉ ဢမ်ႇထုၵ်ႇမႅၼ်ႈၵၼ်ႁေ ၵဝ်ၼႄးမႂ်း မႂ်းၼႄးၵဝ် ၼင်ႇႁိုဝ်ႁဝ်းတေၽိတ်းၵၼ်ႁေ ၼင်ႇႁိုဝ်မၼ်းတေလွတ်ႈတူဝ်ၵႂႃႇဝၼ်းဝၼ်းၼၼ်ႉၼႆ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ တွင်းၸႂ် တွင်းမၼ်းမႅၼ်ႈၶႃႈၼႄ ၸိူင်ႉၼႆ။ ၵမ်းၼႆႉ ဢၼ်တီႈမၼ်း ဢၢႆႈမၢၼ်ႈၼၼ်ႉ လၢတ်ႈထႅင်ႈမႃး ထႅင်ႈၶေႃႈၼိုင်ႈဝႃႈ ၼႂ်းလတ်းၵလဵင်ႇလႄႈ လတ်းရၵ်ႉသၢၼ် ဢၼ်ၼႆႉ ၶႃႈႁဝ်းဢမ်ႇထဵင်ၶႃႈၼႃႇ။ ပေႃးပဵၼ်လၵ်းၼႆ မၼ်းတေႁူမ်ႈၵၼ်တင်းမူတ်းၶႃႈ မိူင်းတႆးၼႆႉ။ မၼ်းဢမ်ႇၸႂ်ႈဝႃႈ ၸေႃႇၸူင်ၸုမ်းလႂ်ၸုမ်းၼိုင်ႈၶႃႈၼႃႇ။ မၼ်းဢမ်ႇၸႂ်ႈၸေႃႇၸူင်ၸုမ်းလႂ်ၸုမ်းၼိုင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ လတ်းၵလဵင်ႇၼႆႉၵေႃႈ ၵလဵင်ႇၼႆႉ ယၢင်းၼႆႉ မၼ်းမီးလၢႆၸုမ်းၶႃႈလႃႈ။ ၼႃႈတီႈၽႂ်ၼႃႈတီႈမၼ်း ၼႃႈတီႈၸုမ်း PDF ဢၼ်မီးၸုမ်းၵျႃးၽႅၼ်ႉသမ်ႉ ပဵၼ်ၼႃႈတီႈၸုမ်း PDF ၶႃႈၼႃႇ။ ဢၼ်ၼႆႉ ၽူႈထတ်းသၢင်ၶဝ် ၽူႈထွမ်ႇယိၼ်းၶဝ် ထွမ်ႇၵတ်းၵတ်း ထွမ်ႇလီလီၶႃႈၼႃႇ၊ ယႃႇပေၼႄၽိတ်းၸႂ်ၶႃႈ။ ၶႃႈႁဝ်းတေ ဢမ်ႇၸႂ်ႈဝႃႈ ၶႃႈႁဝ်းပဵၼ်ၸႂ်မၢၼ်ႈၼႆ ၶႃႈႁဝ်းဢွၵ်ႇမႃးလၢတ်ႈၸႂ်ၶႃႈ။ ဢၼ်မၼ်းဝႃႈ လတ်း ဢၼ်ဝႃႈၼႆႉ လတ်းၼႆႉ မၼ်းမိူၼ်ၸိူင်ႉၼင်ႇဝႃႈ မိူင်းဢၼ်ယူႇပႃႈတႂ်ႈၵုမ်းၵမ်မၢၼ်ႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ တႆးႁဝ်းၼၼ်ႉ မိူၼ်ၸိူင်ႉၼင်ႇ တႆးႁဝ်းၼၼ်ႉၼႆႉ ဝႃႉ သိုၵ်းတႆးၶူဝ်းၶဵဝ် သိုၵ်းတႆးၶူဝ်းလၢႆး ယဝ်ႉၵေႃႈ သိုၵ်းတႆး ပျီႇသူႉၸိတ်ႉ ယဝ်ႉၵေႃႈ ၸုမ်းသိုၵ်းပဢူဝ်းယိုဝ်းမၢၼ်ႈ ၸုမ်းသိုၵ်းပဢူဝ်းဢမ်ႇယိုဝ်းမၢၼ်ႈ သိုၵ်းလွႆ သိုၵ်းၶၢင် သိုၵ်းၵူဝ်းၵၢင်ႉ ၸိူဝ်းၼႆႉ ပဵၼ်ယူႇၼႂ်းရၵ်ႉသၢၼ်မူတ်းၶႃႈ။ ၵမ်းၼႆႉ ဢၼ်မၼ်းလၢတ်ႈဝႃႈ ၸုမ်းၵျႃးၽႅၼ်ႉ ဢၼ်ယူႇၼႂ်းရၵ်ႉသၢၼ် ဢၼ်တီႈဢဝ်သူၺ်ႇ ဢဝ်ၵဵပ်း ဢဝ်ၶွၼ်ႇ ၸိူဝ်းၼႆႉ ၵႂႃႇသၢင်ႈပၼ်မိၼ်းဢွင်ႇလၢႆႇ ဢၼ်ဝႃႈၼၼ်ႉ ၸွင်ႇပီႈၼွင်ႉၶဝ်ႁူႉၶႃႈၼႆ။ ၶဝ်ဢမ်ႇလႆႈလၢတ်ႈဝႃႈ ၸုမ်း RCSS ႁိုဝ် ၸုမ်းသိုၵ်းဢၼ်တီႈႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ၶဝ်ဝႃႈတင်းမူတ်းၼၼ်ႉၶႃႈ။ ၶဝ်ဢမ်ႇလႆႈလၢတ်ႈဝႃႈ ၸုမ်းၼၼ်ႉၸုမ်းၼႆႉ။ ၵူၺ်းၵႃႈ ၸုမ်းဢၼ်ႁဵတ်းၼၼ်ႉ ႁဝ်းၶႃႈၵေႃႈႁူႉၶႃႈၼႃႇ။ လွင်ႈတၢင်းဢၼ်ပဵၼ်မႃးၼႂ်းမိူင်းတႆးၼၼ်ႉ ၸွင်ႇပီႈၼွင်ႉၶဝ်ႁူႉၶႃႈၼႃႇ။ ၼိုင်ႈ ဝႃႉ၊ သွင် SSPP၊ သၢမ် ၵူဝ်းၵၢင်ႉ၊ သီႇ TNLA၊ ႁႃႈ သိုၵ်းၶၢင်။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈတိုၵ်းၶၢင်လႄႈ ဢမ်ႇဢွင်ႇပေႉလႆႈၵွပ်ႈသင်၊ သိုၵ်းၶၢင်ၼႆႉၵေႃႈ ယိုဝ်းမၢၼ်ႈၼႆႉ ပေႉတႃႇသေႇၶႃႈ။ ၵူၺ်းၵႃႈ ဢမ်ႇလႆႈဢုပ်ႉပိူင်ႇၼႃႈတီႈသေပွၵ်ႈ။ ၼိုင်ႈ ၵွပ်ႈပိူဝ်ႈဝႃႈ ၶၢင်ယူႇၸွမ်းၸုမ်း PDF ၼႃႇ၊ ၶၢင်ယူႇၸွမ်းၸုမ်း PDF ၶႃႈ။ ၵမ်းၼႆႉ PDF ၵေႃႈ မၼ်းၵေႃႈပဵၼ်မၢၼ်ႈၵူၺ်းၶႃႈၼႃႇ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆ မၼ်းပဵၼ်မၢၼ်ႈၵူၺ်းၼႃႇ။ ႁဝ်းၶႃႈတေဝႃႈၸိူင်ႉႁိုဝ်လႃႇ။ ၵမ်းၼႆႉ ၼႂ်းရၵ်ႉသၢၼ် ဢၼ်ဝႃႈၼႆႉ ၼႂ်းရၵ်ႉသၢၼ်ၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ၼႂ်းမိူင်းတႆး ပတ်းပိုၼ်ႉၼၼ်ႉ လဵင်ႉဝႆႉၸုမ်းၵျႃးၽႅၼ်ႉ ပဵၼ်တီႈတင်ႈႁူင်းတူမ်ႈယႃႈ ပဵၼ်တီႈတင်ႈ ၸုမ်းၵျႃးၽႅၼ်ႉၼႆ မၼ်းလၢတ်ႈၸိူင်ႉၼႆ။ ၸွင်ႇပီႈၼွင်ႉႁဝ်းမွင်ၸိူင်ႉၼႆ။ မိူၼ်ၸိူင်ႉၼင်ႇဝႃႉ သိုၵ်းၶူဝ်းၶဵဝ်ဝႃႈ ၸုမ်းပျီႇသူႉၸိတ်ႉဝႃႈ ၸိူင်ႉၼႆ ပီႈၼွင်ႉၶဝ်တေလႆႈႁၼ်ယူႇၼႃႇၶႃႈၼႃႇ။ ၵမ်းၼႆႉ ပေႃးပီႈၼွင်ႉၶဝ်ႁၼ်ယဝ်ႉ တေဝႃႈၸိူင်ႉႁိုဝ်လႃႇ ၵမ်းၼႆႉ။ ပေႃးဝႃႈပီႈၼွင်ႉၶဝ်ႁၼ်ၵႂႃႇယဝ်ႉ ႁဝ်းတေမႃးၽိတ်းၸႂ်ဝႃႈ မၼ်းၸႂ်ႈလေႃႇ ၼႂ်းမိူင်းတႆး သင်သိင်ၸႃႉၵႂႃႇၸိူင်ႉၼႆ ႁဝ်းၵေႃႈႁၼ်ယူႇၶႃႈၼႃႇ ၽႂ်ႁဵတ်းသင် ၼႃႇ ႁဝ်းၶႃႈၵေႃႈႁၼ်ယူႇလူး ပိူၼ်ႈႁဵတ်းသင် ၸုမ်းလႂ်ႁဵတ်းသင် ၸုမ်းလႂ်ပဵၼ်ၸိူင်ႉႁိုဝ် ဢၼ်ၼႆႉၶႃႈၼႃႇ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ။ ပေႃးဝႃႈၸုမ်းဢၼ်ႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢမ်ႇၵဵဝ်ႇၶွင်ႈၸုမ်းၵႃႉၶၢႆၵူၼ်းလႄႈ ၸုမ်းၵႃႉယႃႈ ၸုမ်းၵျႃးၽႅၼ်ႉ ပေႃးၼႆၸိုင် ႁဝ်းၶႃႈလၢတ်ႈၸိုဝ်ႈမၼ်းလႆႈၵမ်းလဵဝ်ၶႃႈ။ ၸုမ်း RCSS ၸုမ်းလဵဝ်ၶႃႈ ၼႃႇ ၸုမ်း RCSS ၸုမ်းလဵဝ်ၶႃႈ။ ပေႃးဝႃႈၸုမ်း RCSS ၸုမ်းလဵဝ်ၼႆ တႃႇတေဝႃႈ ၵူႈၸုမ်းၸုမ်းတေယွမ်းႁပ်ႉ RCSS လႆႈၼၼ်ႉၼႆ ဢမ်ႇမီးၶႃႈ။ ဢမ်ႇမီး။ လိူဝ်သေၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA မိူၼ်ၵၼ်ၼၼ်ႉ ဢမ်ႇမီးၽႂ်ယွမ်းႁပ်ႉၸဝ်ႈလႆႈၶႃႈလူး။ ၵွပ်ႈသင်ၸဝ်ႈႁဝ်းလၢတ်ႈၵမ်းသိုဝ်ႈၶႃႈၼႃႇ ပရၵၢတ်ႇဢွၵ်ႇမႃးဝႃႈ ၼိုင်ႈ ၼႂ်းၼႃႈတီႈဢုပ်ႉပိူင်ႇႁဝ်းၼႆႉ တိုၼ်းတေဢမ်ႇလႆႈမီးၸုမ်းၶႄႇမေႃလႅၼ်၊ သွင် တေဢမ်ႇလႆႈမီးၸုမ်းၵႃႉၶၢႆၵူၼ်း၊ သၢမ် တေဢမ်ႇလႆႈမီးၵူၼ်းၵႃႉၶၢႆယႃႈမဝ်းၵမ်။ ဢၼ်ၼႆႉ RCSS လၢတ်ႈဢွၵ်ႇမႃး ပိုၼ်ၽၢဝ်ႇဢွၵ်ႇမႃး တဵမ်ပၢၵ်ႇတဵမ်ၵမ်းလႄႈ ၼႂ်းၼႃႈတီႈၶဝ်ၸိူဝ်းၼႆႉၵေႃႈ ႁဵတ်းလႆႈၵမ်းသိုဝ်ႈၶႃႈ၊ ႁဵတ်းလႆႈၵမ်းသိုဝ်ႈ။ ၵူၺ်းၵႃႈ ၵမ်းၼႆႉ ႁဝ်းၶိုၼ်းမႃးတူၺ်းၸွမ်းၽၢႆႇ SSPP ႁဝ်းၶႃႈလႄႈ ၼေႃႈ၊ ႁဝ်းၶႃႈၶိုၼ်းမႃးတူၺ်းၸွမ်းၼႂ်းၶၢဝ်ႇ ၽၢႆႇ SSPP ႁဝ်းၶႃႈ။ ဢၼ်တီႈလၢတ်ႈဢွၵ်ႇမႃး ၼႂ်းႁူဝ်ၶေႃႈသၢမ်ဢၼ်ၼၼ်ႉ မီးသင်လၢႆလၢႆ၊ မီးသင်လၢႆလၢႆၶႃႈ။ ၶေႃႈထီႉၼိုင်ႈ ၼႂ်းၼႃႈတီႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၵူႈၼႃႈတီႈ ၵူႈတပ်ႉၵွင် ၵူႈၼႃႈတီႈဢုပ်ႉပိူင်ႇၼၼ်ႉ တေဢမ်ႇလႆႈမီးလွင်ႈၵႃႉၶၢႆယႃႈမဝ်းၵမ် လႄႈ လွင်ႈႁူင်းတူမ်ႈယႃႈ။ ဢၼ်ၼႆႉ SSPP ဢမ်ႇႁႄႉၵင်ႈ ဢမ်ႇႁဵတ်းလႆႈၸွမ်းၼင်ႇ ၵႂၢမ်းလၢတ်ႈဢွၵ်ႇမႃး။ ဢၼ်ၼႆႉ ႁဝ်းဢမ်ႇလူဝ်ႇလႆႈၽိတ်းၸႂ်ၶႃႈ။ ပိူၼ်ႈဝႃႈလၵ်း မိူင်းတႆးႁဝ်းၼၼ်ႉ ၵွပ်ႈပိူဝ်ႈ မၼ်းသုၵ်ႉလႄႈလီဢၢႆ ယွၼ်ႉၸုမ်းၶူဝ်းၶဵဝ် ပေႃးၼႆ သူတေထဵင်ဢဝ်ၶႃႈ။ ဢမ်ႇထဵင်လႆႈၶႃႈ။ ၵမ်းၼႆႉ ၶေႃႈထီႉသွင် ဢွၵ်ႇမႃးထႅင်ႈ လိၵ်ႈပိုၼ်ၶၢဝ်ႇ ၽၢႆႇ SSPP ဝႃႈ ၼႂ်းၼႃႈတီႈ ၵူႈၼႃႈတီႈ ၼႂ်းၼႃႈတီႈဢုပ်ႉပိူင်ႇ ၵူႈတီႈတီႈ တေဢမ်ႇလႆႈမီးႁၢၼ်ႉၶႅင်ႇ လၢၼ်ႉ ႁၢၼ်ႉ KTV ႁွင်ႉၵႂၢမ်းၸိူဝ်းၼႆႉ တေလႆႈပိၵ်ႉဢိုတ်းပႅတ်ႈတင်းသဵင်ႈ။ ၼႂ်းၼႃႈတီႈဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တိုၼ်းတေဢမ်ႇပၼ်ႁႂ်ႈမၼ်းမီးၼႆ တိုၼ်းတေဢမ်ႇပၼ်ႁႂ်ႈမၼ်းမီးၼႆ ၸွင်ႇႁဵတ်းလႆႈၶႃႈ။ ဢမ်ႇႁဵတ်းလႆႈ။ ၵွပ်ႈပိူဝ်ႈၼၼ်လႄႈ လူမ်းပၢၵ်ႇဢၼ်ဢွၵ်ႇမႃးၼၼ်ႉ ႁႂ်ႈမၼ်းမီးဢၢႆမိူၼ်တူတ်းဢိတ်းၼိုင်ႈၵေႃႈ တေလီယူႇၶႃႈၼႃႈ။ ႁႂ်ႈမၼ်းမီးဢၢႆမိူၼ်တူတ်းၼၼ်ႉၵေႃႈ တင်းလီယူႇၶႃႈ။ ၵူၺ်းၵႃႈ ဢမ်ႇမီးသင်သေဢိတ်းၶႃႈ၊ ပဵၼ်လူမ်းဢၼ်ပဝ်ႇၵႂႃႇယဝ်ႉ ဢမ်ႇမီးၼမ်ႉမီးတူဝ်ၼၼ်ႉၵူၺ်းၼႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆၶႃႈလႃႈ သူၸဝ်ႈသမ်ႉတေဝႃႈ ဢေႃႈ ၵူၼ်းဢွၵ်ႇၶၢဝ်ႇယူႇမိူင်းပိူၼ်ႈၼႆႉ သႂ်ႇႁၢႆႉပၢႆႉသီၸုမ်းႁဝ်းယူႇတိၵ်းတိၵ်းလူးၼႆ။ ပေႃးႁဝ်းတူၺ်းမိၼ်းဢွင်ႇလၢႆႇမႃးမိူင်းမၢၼ်ႈၼႆႉ မၼ်းလႆႈႁၼ်တႅၵ်ႇတႅၵ်ႇလႅင်းလႅင်းဝႃႈ ၼႂ်းၸုမ်းလႂ်ႁဵတ်းသင် ၼႂ်းၸုမ်းလႂ်ႁဵတ်းပၼ်ၵၢၼ်မၢၼ်ႈ ၼႂ်းၸုမ်းလႂ်ႁဵတ်းပၼ်ၵၢၼ်ဝႃႉ ႁဝ်းပေႃးႁူႉတႅတ်ႈတေႃးယဝ်ႉၶႃႈၼႃႈ။ ၶေႃႈထီႉသၢမ် ပိုၼ်ၽၢဝ်ႇဢွၵ်ႇမႃးဝႃႈ ဢီႈသင်ထႅင်ႈၶႃႈၼၼ်ႉ ၶႃႈပေႃးလိုမ်းၵႂႃႇဢိတ်းၼိုင်ႈၶႃႈၼေႃႈ။ ၼႂ်းၼႃႈတီႈဢုပ်ႉပိူင်ႇ ၵူႈၼႃႈတီႈၼၼ်ႉ ႁႂ်ႈၵူတ်ႇလၢင်ႉပႅတ်ႈ လွင်ႈဢၼ်ၸုမ်းၵျႃးၽႅၼ်ႉၵႂႃႇယူႇတီႈလႂ် ဢမ်ႇဝႃႈ လွင်ႈႁုင်တူမ်ႈယႃႈမဝ်းၵမ်ၸႃႉၵႂႃႇၸိူဝ်းၼႆႉ တိုၼ်းတေလႆႈၽဵဝ်ႈမူၺ်ႉပႅတ်ႈတင်းမူတ်းၼႆ ဢမ်ႇႁဵတ်းလႆႈၶႃႈ။ ဢမ်ႇႁဵတ်းလႆႈ။ ၵွပ်ႈပိူဝ်ႈသင်လႄႈ ဢမ်ႇႁဵတ်းလႆႈလႃႇ၊ ၵွပ်ႈပိူဝ်ႈ မၼ်းပဵၼ်လူမ်းပၢၵ်ႇလၢႆလၢႆၼႃႇ။ လွင်ႈၵႃႉၶၢႆၵူၼ်းဝႃႈ လွင်ႈဢၼ်ၼၼ်ႉဢၼ်ၼႆႉဝႃႈ ဢမ်ႇႁဵတ်းလႆႈၶႃႈ။ ၼႂ်းသၢမ်ၶေႃႈၼႆႉ မီးသင်ႁဵတ်းလႆႈ ႁေမဵဝ်း။ ၵူၺ်းၵႃႈ လိၵ်ႈပိုၼ်ၽၢဝ်ႇၼႆႉ ဢွၵ်ႇမႃးတႃႇသေႇၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ပေႃးပိူၼ်ႈဝႃႈလတ်းၼႆႉ လတ်းၼႆႉ မၼ်းမိူၼ်ၸိူင်ႉၼႆ ၼႂ်းၶဵတ်ႇမိူင်းတႆးႁဝ်းၶႃႈတင်းမူတ်း ပိူၼ်ႈဢမ်ႇလႆႈဝႃႈတႆးႁဝ်းၶႃႈၵူႈၵေႃႉ။ ႁဝ်းၶႃႈၵေႃႈႁူႉယူႇၶႃႈၼႃႇ။ ဢၼ်ပူၼ်ႉမႃး လၢႆဝၼ်းၼႆႉ ပိူၼ်ႈယွပ်းလႆႈ ၸုမ်းၶႄႇမေႃလႅၼ် ၼႂ်းၼႃႈတီႈပျီႇသူႉၸိတ်ႉ။ ၶေႃႈထီႉသွင် ဢၼ်ဢဝ်ပၢႆႈလွတ်ႈလႆႈ သမ်ႉပဵၼ်ၼႂ်းၼႃႈတီႈၶူဝ်းၶဵဝ်လႄႈဝႃႉၵုမ်းၵမ်။ ဢၼ်ၼႆႉပွင်ႇဝႃႈ ဝႃႉလႄႈၶူဝ်းၶဵဝ်ၼၼ်ႉ ဢၢၼ်းၽဵဝ်ႈပႅတ်ႈၸုမ်းပျီႇသူႉၸိတ်ႉထႅင်ႈ။ ဢၼ်ၼႆႉ ထွင်ႇသူႁူႉၶႃႈၼႆႉ။ ၵမ်းၼႆႉ ပေႃးဝႃႈဢၢၼ်းၽဵဝ်ႈပႅတ်ႈပျီႇသူႉၸိတ်ႉၼႆ သမ်ႉတေမႃးၵဵဝ်ႇသင်တင်းၶူဝ်းလၢႆးလႃႇၼႆ။ ၵမ်းၼႆႉ ပေႃးဝႃႈပျီႇသူႉၸိတ်ႉၼႆႉ ၵွႆၵႂႃႇယဝ်ႉၼႆ ၶဝ်တေလႆႈဢဝ်ႁႅင်းသိုၵ်းၶဝ်ႈမႃးပၵ်းႁေ တႃႇတေမႃးႁႄႉၵင်ႈတၢင်း RCSS တေဢမ်ႇလႆႈတူင်ႉၼိုင်ၵႂႃႇပွတ်းတွၼ်ႈၼႆႉ လႄႈတေလႆႈဢဝ် ပေႃးမႃးဢုပ်ႇၵၼ်တင်းၸုမ်းပျီႇသူႉၸိတ်ႉဝႃႈ ပေႃးၵဝ်ဢဝ်ဢၼ်ၼႆႉၼႆႉမႃးပွႆႇၵႃႈၼႆႉ သူတေလႆႈဢဝ်ႁူမ်ႇလူမ်ႈပၼ်ႁႂ်ႈငိုၼ်းၼႆႉ တေလႆႈဢဝ်သၢင်ႈပၼ်ၵဝ်ၵႃႈၼၼ်ႉၵႃႈၼႆႉၼႆ။ ပေႃးဝႃႈၸွမ်း ယွမ်းႁဵတ်းၸွမ်းၶေႃႈၸီႉသင်ႇၶဝ် တေယူႇလႆႈ။ ပေႃးဢမ်ႇယွမ်းႁဵတ်းၸွမ်းၶေႃႈၸီႉသင်ႇၶဝ်ၵေႃႈ ၶဝ်တိုၼ်းလၢင်ႉပႅတ်ႈၵမ်းသိုဝ်ႈၼႆ။ ဢၼ်ၼႆႉ ပီႈၼွင်ႉၶဝ် ယႃႇပေလႃႇၶႃႈၸႂ်ဝႃႈၼႃႇ။ ပေႃးဢမ်ႇယၢမ်ႈႁဵတ်းသိုၵ်းၼႆ ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်းဝႃႈ။ ၵူၼ်းႁဵတ်းသိုၵ်းသေတႃႉၶႃႈ ပၢႆးဝူၼ်ႉဢၼ်ၸၼ်ႉတႅမ်ႇၼၼ်ႉ ၵမ်ၵွင်ႈႁေ တႃႇတေပႂ်ႉတိုၵ်းဝႆႉၼႃႇ။ ဢၼ်ပဵၼ်သိုၵ်းၶူဝ်းၶဵဝ် ထၢၵ်ႈႁေလၢတ်ႈဝႃႈ မႂ်းတေဢမ်ႇယၢမ်ႈႁဵတ်းသိုၵ်း မႂ်းတေႁူႉၵၢၼ်ဝၢၼ်ႈၵၢၼ်မိူင်း မႂ်းတေႁူႉၵႃႈပၢႆးတိုၵ်း ၵဝ်ဢမ်ႇၶႂ်ႈလၢတ်ႈၼႄသူၵူၺ်း။ ပေႃးဝႃႈၵၢၼ်သိုၵ်းလႄႈပၢႆးတိုၵ်း ဝၢင်းၽႅၼ်ၵၢၼ်တိုၵ်းၼႆႉ ၵဝ်ဢမ်ႇၶႂ်ႈလၢတ်ႈ။ မၼ်းတေၵႂႃႇတုမ်ႉတိူဝ်ႉ မၼ်းပဵၼ်ၽၢႆႇတႆးႁဝ်းၵေႃႈလီ ၽၢႆႇဢၼ်ပိူၼ်ႈတေမႃးတိုၵ်းႁဝ်းၼၼ်ႉၵေႃႈလီ ပိူၼ်ႈပႂ်ႉထတ်းသၢင်လႄႈ ဝၢင်းၽႅၼ်ယဝ်ႉ။ ၵူၺ်းၵႃႈ ပေႃးၵဝ်ၵႂႃႇလၢတ်ႈၼႆ ၵမ်းၼႆႉ ပိူၼ်ႈဢမ်ႇပႆႇႁူႉသဵၼ်ႈတၢင်း ဢၼ်ပိူၼ်ႈတေမႃးတိုၵ်းႁဝ်း၊ ႁဝ်းသမ်ႉၵႂႃႇပိုတ်ႇၽုၺ်ႇပၼ်သဵၼ်ႈတၢင်းပိူၼ်ႈ ႁၼ်ယူႇမိူင်းတႆးပွတ်းႁွင်ႇ ပေႃးဢမ်ႇငိုဝ်ႈၵေႃႈ ယႃႇပေဢွၵ်ႇမႃးလၢတ်ႈထႅင်ႈၶႃႈၼႃႈ။ လွင်ႈဢၼ်ဝႃႈ ၶႃႈၸၢႆးဝၼ်း ယၢမ်ႈႁဵတ်းသိုၵ်းယဝ်ႉၵေႃႈ ဢမ်ႇႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်း ဢမ်ႇႁူႉလွင်ႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းဝႃႈၼၼ် ဢမ်ႇႁူႉလွင်ႈႁၵ်ႉၸိူဝ်ႉႁၵ်ႉၶိူဝ်းဝႃႈၼၼ် ယႃႇပေဢွၵ်ႇမႃးလၢတ်ႈထႅင်ႈ။ ပေႃးၵဝ်ၶႃႈတၵ်ႉၵႂႃႇတၢင်းသုၼ်ႇတူဝ် ပေႃးၶႂ်ႈဢုပ်ႇၵဝ်ၶႃႈၸၢႆးဝၼ်းၼႆ ႁဝ်းဢုပ်ႇၵၼ်လီလီၵေႃႈလႆႈၶႃႈ။ ယႃႇပေၶွမ်းမႅၼ်ႉၸိူင်ႉၼၼ် ယႃႇပေလၢတ်ႈမႃးၸိူင်ႉၼႆၶႃႈၼႃႈ။ ၼမ်ႉငိူဝ်ႈသူၼမ်ၼႃႇ ၵူဝ်မၼ်းဢမ်ႇႁႅင်ႈလႄႈပေႃးၼႃႈ။ ၵူဝ်မၼ်းႁႅင်ႈလႄႈပေႃးၶႃႈ။ ၵမ်းၼႆႉ ပေႃးသူသမ်ႉၶိုၼ်းလၢတ်ႈမႃးဝႃႈထႅင်ႈ ၵူၼ်းယူႇမိူင်းထႆးၼႆႉ လိူဝ်သေ သႂ်ႇႁၢႆႉၸုမ်းၼၼ်ႉ ၵႂႃႇၼႄးၸုမ်းၼႆႉယဝ်ႉ ဢမ်ႇၸၢင်ႈလၢတ်ႈသင်ႁႃႉဢေႈၼႆ။ ၵမ်းၼႆႉ ပေႃးၵဝ်ၶႃႈထၢမ်သူၸဝ်ႈဢိတ်းၼိုင်ႈဝႃႈ ၸုမ်းသူၸဝ်ႈမီးလၢႆၸုမ်းၼၼ်ႉ ယႃႇပေၵိၼ်ၵူၼ်းမိူင်း ယႃႇၵဵပ်းၶွၼ်ႇၵူၼ်းမိူင်း ယႃႇဢဝ်တၢႆၵူၼ်းမိူင်းၼႆ ၸွင်ႇလႆႈၶႃႈၼႆ။ ၸွင်ႇလႆႈၶႃႈၼႆ။ ဢၼ်ၼႆႉၶႃႈ ပေႃးယူႇၼႂ်းမိူင်းႁဝ်းႁေလၢတ်ႈ မိူၼ်ၸိူင်ႉၼင်ႇႁူႉႁၼ်ယူႇတႄႉ တႅၵ်ႇတႅၵ်ႇလႅင်းလႅင်းဢႃႈ။ တႃႇတေမႃးလၢတ်ႈလွင်ႈတႅၵ်ႇတႅၵ်ႇလႅင်းလႅင်းၼႆႉၵေႃႈ သူပေႃးတေႁႅမ်တၢႆပႅတ်ႈဢႃႈ။ ဢၼ်ၼႆႉ ပိူၼ်ႈဢမ်ႇလႆႈၸႂ်ႉဢႃႇၼႃႇမိူၵ်ႈ ပိူၼ်ႈၸႂ်ႉဢႃႇၼႃႇပႅတ်ႈလၢႆၸိူင်ႉသူယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၼ်းမိူင်းၼၼ်ႉ လႅတ်းၶိုၼ်ႈမႃးယဝ်ႉဢႃႈ။ ၵူၼ်းမိူင်းၼၼ်ႉ မီးႁူမီးတႃ တႃၼၼ်ႉၸႅင်ႈလႅင်း ႁူၼၼ်ႉၸႅင်ႈလႅင်းလီၼႆဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ။ ပိူၼ်ႈႁဵတ်းႁင်းတႆးႁဝ်း ပေႃးလီၽိတ်းၸႂ် ႁဝ်းသမ်ႉၶိုၼ်းဢွၼ်ပိူၼ်ႈ တဵၵ်းတဵင်တႆး ၶီႇၼဵၵ်းတႆး ႁဵတ်းမိူၵ်ႈတေႃႇတႆးႁဝ်းၶႃႈ။ မႃးပၢၼ်သိုပ်ႇပၢၼ်ၼႆႉ လုၵ်ႈလၢၼ်တႆး ၼေႃႇတႅၼ်းၶိူဝ်းႁဝ်း ၵႂႃႇပဵၼ်ၸိူဝ်ႉၶိူဝ်းပိူၼ်ႈၵႂႃႇၼၼ်ႉ မၼ်းၽိတ်း။ မၼ်းၽိတ်းယွၼ်ႉၽူႈဢွၼ်ႁူဝ် လႄႈ ၵူၼ်းလူင် ဢၼ်ဢမ်ႇမီးပၢႆးပိၺ်ႇၺႃႇဢွၼ်ႁူဝ်ၼၼ်ႉၶႃႈၼႃႈ။ ပိူၼ်ႈဝႃႈ တႆးငိူဝ်ႈၼႆ ပႃးၶႃႈၼႃႇ တႆး ၶႃႈဢမ်ႇလႆႈမီးသင်မႃးလေႃးၶႃႈလူး တႆး တႆးၸႅတ်ႈတႆးၸၢင်ႇၶႃႈၼႃႈ။ သမ်ႉဝႃႈ တႆးငိူဝ်ႈၵေႃႈ ဢမ်ႇပႃးၶႃႈ ၸၢႆးဝၼ်းၵေႃႉၼိုင်ႈ။ ပေႃးတေဝႃႈ ဢမ်ႇဝႃႈတႆးငိူဝ်ႈၼႆၵေႃႈ ဢမ်ႇဢၼ်ၵႂႃႇၵိၼ်ၶဝ်ႈတႆး ႁဵတ်းၵၢၼ်ပၼ်ပိူၼ်ႈၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်။ ၵမ်ႈၽွင်ႈသမ်ႉဝႃႈ မႂ်းၵႂႃႇႁဵတ်းၶီႈၶႃႈပိူၼ်ႈယူႇမိူင်းထႆး၊ ၵဝ်ႁဵတ်းၶီႈၶႃႈမိူင်းထႆး ၵဝ်လႆႈလဵင်ႉလုၵ်ႈလဵင်ႉမေး လႆႈလဵင်ႉပေႃႈလဵင်ႉမႄႈၵဝ်ဢႃႈၼႃႈ။ ၸၢၼ်ႈမႂ်းၼၼ်ႉလူး မႂ်းႁဵတ်းၵၢၼ်ပၼ်ပိူၼ်ႈ မႂ်းသမ်ႉမႃးႁဵတ်းသင်ပၼ် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ၵိၼ်ၶဝ်ႈၵူၼ်းမိူင်း ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်း ၵဵပ်းသိုၵ်းလုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်း မႂ်းသမ်ႉႁဵတ်းသင်ပၼ်တႃႇၵူၼ်းမိူင်းလႃႇ။ ၼႂ်းဝၼ်းမိူဝ်ႈၼႆႉ လီလႆႈထတ်းဢဝ်ၶႃႈ လီလႆႈလၢတ်ႈယဝ်ႉၶႃႈ ၶၢဝ်ႇၸိူဝ်းၼႆႉ ႁဝ်းဢမ်ႇလူဝ်ႇလႆႈၵူဝ်ယဝ်ႉ။ ပေႃးႁဝ်းတေၵူဝ်ယဝ်ႉၵေႃႈ ၵူမ်ႈႁူဝ်ပၼ်ႁႂ်ႈပိူၼ်ႈယဵပ်ႇဢဝ်တိၵ်းတိၵ်း ပေႃးၼႆၸိုင် မိူဝ်ႈလႂ်တႆးႁဝ်းၶႃႈတေႁိုဝ်ႁိုင် ၵူၼ်းမိူင်းတႆးႁဝ်းၶႃႈ မိူဝ်ႈလႂ်တေၶိုၼ်ႈယႂ်ႇ ႁဝ်းၶႃႈတေမီးဢိင်ပဵၼ် ၵႂႃႇၼိူဝ်ၽႃႉမိူၼ်ပိူၼ်ႈၶႃႈ။ တင်းတင်းတီႈမိူင်းတႆးႁဝ်းၶႃႈၼႆႉ မၼ်းမီးဝႆႉၼႂ်းၸဝၢင်ႇၵိုၵ်းပိုၼ်းလူင်ၵမ်ႇၽႃႇ ပိူၼ်ႈပေႃးႁူႉယူႇယဝ်ႉ။ ႁဝ်းသမ်ႉတေဢဝ်ၸွမ်ပိဝ်ႁဝ်းၶႃႈၼၼ်ႉ ၵႂႃႇပၵ်းမိူဝ်ႈဝၼ်းပဵၼ်ပွႆးပဵၼ်လၢမ်းၵူၺ်းယဝ်ႉၶႃႈၼႆၼႆႉ ပီႈၼွင်ႉတႆးႁဝ်းလီလႆႈဝူၼ်ႉၶႃႈ။ ဢၼ်ၵဝ်ၶႃႈၶႂ်ႈတုၵ်းယွၼ်းထိုင် ၽူႈယႂ်ႇၵူၼ်းလူင် ၼႃႈတီႈဢုပ်ႉပိူင်ႇသူၸဝ်ႈၵူႈၼႃႈတီႈၼၼ်ႉၶႃႈၼႃႈ။ ၶေႃႈထီႉၼိုင်ႈ ဢလၢမ်ႇတႆးၼႆႉ ဢမ်ႇလီလႆႈၵႂႃႇႁဵတ်းဢဝ်သႂ်ႇတီႈသိူဝ်ႈ ဢမ်ႇလီလႆႈဢဝ်ၵႂႃႇသႂ်ႇတီႈသိူဝ်ႈ လႄႈ ထူင်ပႃးမၢၵ်ႇႁူဝ်ၸိူဝ်းၼႆႉ ပေႃးဢမ်ႇၸႂ်ႈမၢၵ်ႇႁူဝ်ဢၼ်ပဵၼ်ၸဝ်ႈၼႃႈတီႈ ႁိုဝ်ဢၼ်ပဵၼ်တပ်ႉသိုၵ်းႁဝ်းၼၼ်ႉ တိုၼ်းတေဢမ်ႇလႆႈသႂ်ႇၼႆ ၶႂ်ႈၽၢၵ်ႇထိုင်ၽူႈယႂ်ႇၵူၼ်းလူင် ဢၼ်မီးၼႃႈတီႈဢုပ်ႉပိူင်ႇ ႁႂ်ႈႁႄႉႁၢမ်ႈသၢၼ်ၶတ်းလွင်ႈၸိူဝ်းၼႆႉၽွင်ႈၶႃႈ။ သူၸဝ်ႈယႃႇပေဝႆႉဝႃႈ ဢလၢမ်ႇတႆးႁဝ်းၶႃႈၼႆႉ မၼ်းပဵၼ်ဢၼ်ၼႆႉဢၼ်ၼႆႉၵူၺ်း ႁဝ်းၵႂႃႇႁဵတ်းႁႂ်ႈမၼ်းႁၢင်ႈလီႁူလီတႃဢိူဝ်ႈၼႆ မၼ်းၸႂ်ႈၶႃႈ။ ဢလၢမ်ႇဢၼ်ဝႃႈၼႆႉ မၼ်းပဵၼ်မုၼ်ဢူႈၽုင်းလူင်ၵိုၵ်းမိူင်းတႄႉတႄႉၶႃႈ။ ပေႃးႁဝ်းဢမ်ႇၸၼ်ႁႂ်ႈမၼ်းသုင်ၶိုၼ်ႈ ပေႃးႁဝ်းဢမ်ႇၸၼ်ႁႂ်ႈမၼ်းသုင်ၶိုၼ်ႈ ႁဝ်းသမ်ႉတေဢဝ်ဝႆႉတီႈတႅမ်ႇယူႇတိၵ်းတိၵ်းၼႆ မၼ်းတေႁိုဝ်သုင်လႆႈၶႃႈလႃႇ။ ယႃႇပေဝႃႈၸုမ်းသင်ႇ ယႃႇပေဝႃႈမုၼ်ၸဝ်ႈမုၼ်ၸၢင်း သင်ႇၶႃႇၸဝ်ႈ ၽီၸဝ်ႈဝၢၼ်ႈၸဝ်ႈမိူင်းၶဝ်လႃႇ။ ၸွမ်ပိဝ်ဢၼ်ဝႃႈၼႆႉ မၼ်းယူႇသုင်တင်းမူတ်းတင်းသဵင်ႈၶႃႈၼႃႇ။ မၼ်းပဵၼ်ၽႅၼ်ႇလိၼ်ႁဝ်းၶႃႈ။ မၼ်းမီးဢၼ် ပဝတ်ႉဢၼ်လမ်ႇလိုၵ်ႉလူင်တႄႉတႄႉ ပုၼ်ႈတႃႇတႆး လႄႈ ၵူႈၸၢဝ်းၶိူဝ်း။ ၵူၺ်းၵႃႈ တႆးႁဝ်းၶႃႈသမ်ႉ မႃးၸၼ်ဢဝ်ၵႂႃႇဢိူဝ်ႈ ၵႂႃႇသႂ်ႇႁဵတ်းၸွမ်းၼႃႈသိူဝ်ႈဢိူဝ်ႈ ၵႂႃႇသႂ်ႇၸွမ်းထူင်ပႃးဢိူဝ်ႈ ၵႂႃႇသႂ်ႇၸွမ်းမၢၵ်ႇႁူဝ်ဢိူဝ်ႈ ၵႂႃႇသႂ်ႇၸွမ်းၼႃႇလီႇဢိူဝ်ႈ ထူင်ပႃးတႆးဢိူဝ်ႈ ၼႃႇလီႇတႆးဢိူဝ်ႈ ဢွၵ်းဢေႃၸၼ်ႉတႅမ်ႇ တႃႇတေႁႃၵိၼ်ၼၼ်ႉ မီးမွၵ်ႈၼၼ်ႉၵူၺ်းယဝ်ႉၶႃႈႁႃႉၼႆ ၶႃႈၶႂ်ႈၽၢၵ်ႇထိုင်ၽူႈယႂ်ႇၵူၼ်းလူင် ဢၼ်မီးဢႃႇၼႃႇၼၼ်ႉဢိတ်းၼိုင်ႈၶႃႈ။ ႁႂ်ႈႁႄႉႁၢမ်ႈပိၵ်ႉပႅတ်ႈ လွင်ႈႁဵတ်းၶူဝ်းတႆး။ ႁဵတ်းၶူဝ်းတႆးတႄႉဢမ်ႇၽိတ်း ႁဵတ်းသင်တႆးၵေႃႈဢမ်ႇၽိတ်းၶႃႈ။ ၵူၺ်းၵႃႈ ယႃႇပေဢဝ်ဢလၢမ်ႇတႆးၼၼ်ႉ ၵႂႃႇယဵပ်ႉသႂ်ႇပႃးၸွင်ႇလႆႈၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ ၽၢၵ်ႇထိုင် ၽူႈယႂ်ႇၵူၼ်းလူင်ၶႃႈ ယႂ်ႇယႂ်ႇၼမ်ၼမ်။ သင်ဝႃႈ ဢမ်ႇၵႄႈၼႃႈၽၢၼ်ႉၸႂ် ဢမ်ႇပဵင်းပေႃးၸႂ်ၼႆၵေႃႈ ၶႃႈႁဝ်းယွၼ်းၼွမ်းယွၼ်းၵႂႃႇတေႃးသူၸဝ်ႈ။ သင်ဝႃႈ ၶႃႈႁဝ်းလႆႈလၢတ်ႈၽိတ်း ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈၵူၼ်းၼုမ်ႇ တိုၼ်းၼပ်ႉယမ်ၸွမ်ပိဝ်ၶႃႈ။ ဢမ်ႇဝႃႈသိုၵ်း ဢမ်ႇဝႃႈၶုၼ်ႁေႃၶမ်း ပိူၼ်ႈၼပ်ႉယမ်ၶုၼ်ၸွမ်ပိဝ်ၶႃႈ။ ၵူၺ်းၵႃႈ တႆးႁဝ်းၶႃႈလူး သမ်ႉဢဝ်မႃးသႂ်ႇတီႈမၢၵ်ႇႁူဝ်ဝႃႈ ဢဝ်မႃးသႂ်ႇတီႈထူင်ပႃးဝႃႈ ဢဝ်မႃးသႂ်ႇတီႈသိူဝ်ႈဝႃႈ ၼႃႇ ဢဝ်မႃးသႂ်ႇယူႇႁဵတ်းၼႆတိၵ်းတိၵ်း။ သူၸဝ်ႈၵႂႃႇတူၺ်းမိူင်းပိူၼ်ႈၶႃႈ ၼႃႇ သူၸဝ်ႈၵႂႃႇတူၺ်းမိူင်းပိူၼ်ႈ မိူင်းပိူၼ်ႈၶိုၼ်ႈယႂ်ႇတၢၼ်ႇႁိုဝ်ၵေႃႈ ပိူၼ်ႈဝႆႉၼပ်ႉယမ်ၶႃႈ ၸွမ်ပိဝ်ၼႆႉ။ ဢမ်ႇၸႂ်ႈပိူၼ်ႈမႃးႁဵတ်းတၢင်းႁၢင်ႈလီ ႁႂ်ႈပိူၼ်ႈႁူႉၸၵ်းဝႃႈပဵၼ်တႆး။ ပေႃးၶႂ်ႈႁဵတ်းႁႂ်ႈပိူၼ်ႈႁူႉၸၵ်းဝႃႈပဵၼ်တႆးၼႆ ၶႃႈလၢတ်ႈၵႂၢမ်းဢမ်ႇယၢဝ်းၶႃႈ။ ၵႂႃႇၵႄႈၵၢင်ပိူၼ်ႈၵႃႈလႂ်ၵေႃႈယဝ်ႉ မီးၵူၼ်းၵေႃႉႁိုဝ်သွင်ၵေႃႉ ႁဝ်းဢုပ်ႇၵၼ်ၵႂၢမ်းတႆး။ ပေႃးဝႃႈ ႁဝ်းၵႂႃႇပဵၼ် 10 ပဵၼ် 20 ႁဝ်းသမ်ႉမႃးလၢတ်ႈၵႂၢမ်းပိူၼ်ႈႁေ 15 ၵေႃႉ ပေႃးၼႆ ပိူၼ်ႈႁူႉၸၵ်းႁဝ်းဝႃႈပဵၼ်တႆးဢႃႈ။ ၵႂၢမ်းလၢတ်ႈႁဝ်းၼႆႉ ပိူၼ်ႈႁူႉၼႃႇ ပိူၼ်ႈတေဝႃႈပဵၼ်တႆး။ သူၵႂႃႇတူၺ်းလႃႈ မၢၼ်ႈ မွၼ်း ယၢင်း ၵူၼ်းၵူႈၸၢဝ်းၶိူဝ်း ပေႃးၶဝ်ၵႂႃႇယူႇၸွမ်းၵၼ်ၼႃႇ ၶဝ်တိုၼ်းဢုပ်ႇၵၼ်ၵႂၢမ်းၶဝ်တႃႇသေႇၶႃႈ။ ၵူၺ်းၵႃႈ တႆးႁဝ်းၶႃႈလူး ယူႇၸွမ်းၵၼ်သွင်ၵေႃႉ ႁေဝႃႈဢၢႆပိူၼ်ႈဝႃႈ ဢမ်ႇႁတ်းလၢတ်ႈၵႂၢမ်းတႆးဝႃႈ။ ဢၼ်ၼႆႉပွင်ႇဝႃႈ ႁဝ်းငိူဝ်ႈႁဝ်းလၵ်းၼႆ ၶိုၼ်းဝူၼ်ႉတူၺ်းၶႃႈၼႃႇ။ ႁဝ်းဝူၼ်ႉတူၺ်းလီလီၶႃႈ။ ႁဝ်းငိူဝ်ႈႁဝ်းလၵ်း ပေႃးပဵၼ်ၸၢဝ်းၶိူဝ်းပိူၼ်ႈ သူၵႂႃႇတူၺ်းလႃႈ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ်ၶႃႈ ၵႂႃႇလႄႇၼႂ်းၵၢတ်ႇၼႂ်းသႃးၼႂ်းပွႆးၵေႃႈယဝ်ႉ ပိူၼ်ႈႁႆႇၵႂၢမ်းပိူၼ်ႈလၢႆလၢႆၶႃႈ။ တႆးႁဝ်းၶႃႈၼႆႉ ႁႆႇၵႂၢမ်းပိူၼ်ႈ ဢႅပ်ႇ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  ႁမ်ႉဝႃႈ ၵူဝ်ပိူၼ်ႈႁူႉၸၵ်းဝႃႈပဵၼ်တႆးဢိူဝ်ႈ၊ လူဝ်ႇလႆႈဢဝ်ဢလၢမ်ႇတႆးမႃးပႃႉမၢၵ်ႇႁူႁဝ်းဢိူဝ်ႈ၊ လူဝ်ႇလႆႈဢဝ်ဢလၢမ်ႇတႆးမႃးသႂ်ႇထူင်ပႃးႁဝ်းဢိူဝ်ႈ၊ လူဝ်ႇလႆႈဢဝ်ဢလၢမ်ႇတႆးမႃးသႂ်ႇသိူဝ်ႈႁဝ်းဢိူဝ်ႈဝႃႈ။ ဢၼ်ၼႆႉလႄႈပွင်ႇဝႃႈ ပၢႆးဝူၼ်ႉတႆးငိူဝ်ႈဢမ်ႇမေႃၶိုၼ်ႈယႂ်ႇ၊ ပၢႆးဝူၼ်ႉတႆးဢမ်ႇမေႃလႅတ်းသႅဝ်း၊ ဝူၼ်ႉဝႃႈပိူၼ်ႈႁူႉၸၵ်းႁဝ်းဝႃႈပဵၼ်တႆးၵေႃႈပေႃး ၵႂၢမ်းတႆးႁဝ်းသမ်ႉတေႁႂ်ႈမၼ်းႁၢႆႁႃႉ။ ၶိုၼ်းဝူၼ်ႉတူၺ်းၶႃႈ။ ဢၼ်ၼႆႉဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၸင်းတႆးလၢတ်ႈၶႃႈၼႃႇ၊ ၶႃႈႁဝ်းပဵၼ်တႆး ၽႂ်ဢမ်ႇပေႃးၸႂ်ၵေႃႈ တၵ်ႉမႃးလႆႈၶႃႈၼႃႇ။ လႃႇမႃး ၶႃႈႁဝ်းလႃႇၵၢပ်ႈၶႃႈ။ သူပ်းၶႃႈဢမ်ႇလႆႈၵူဝ် တၼ်လူး။ ပေႃးဢမ်ႇမေႃထတ်းသၢင် ပေႃးတိုၵ်ႉမီးဢွၵ်းယူႇ ဢၼ်ၶႃႈႁဝ်းလၢတ်ႈၼႆႉ မၼ်းတေမီးၽွၼ်းလီတၢၼ်ႇႁိုဝ်ၼႆ ဢမ်ႇၼမ်ၵေႃႈ တိုၼ်းဢေႇၶႃႈၼႃႇ။ ဢၼ်ၵဝ်ၶႃႈလၢတ်ႈၼႆႉ ၸွမ်ပိဝ်ဢၼ်ဝႃႈၼႆႉ ၶၼၢတ်ႈၶုၼ်ႁေႃၶမ်းပိူၼ်ႈ ယင်းၼပ်ႉယမ်ၶဝ် ၵူၺ်းၵႃႈသူႁမ်ႉ ၸွင်ႇပွင်ႇၸႂ်ၶႃႈၼႄႇ။ ၸွမ်ပိဝ်သူမႃးသႂ်ႇထူင်ပႃး ပေႃးသူၵႂႃႇဝၢင်းမၼ်းယူႇတီႈလႂ်ၶႃႈ၊ ယူႇပဵင်းတႃတိၼ်သူဝႆႉၼႃႇ။ သိူဝ်ႈသူၼၼ်ႉ ဢဝ်ဢလၢမ်ႇတႆးၵႂႃႇသႂ်ႇ၊ ပေႃးသူထွတ်ႇယဝ်ႉ မၼ်းပဵၼ်ၽႅၼ်ႇၸဵတ်ႉတိၼ်သူၵေႃႈလႆႈ ဢၼ်ၼၼ်ႉ မၼ်းတႅမ်ႇၼႃႇၶႃႈ။ ယႃႇပေႁဵတ်း။ ဢၼ်ၼႆႉ ၶႂ်ႈၽၢၵ်ႇထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ပဵၼ်ၸဝ်ႈသိုၵ်းၸဝ်ႈသိူဝ်ႁဝ်းၶႃႈ ႁႄႉႁၢမ်ႈပၼ်ဢိတ်းၼိုင်ႈၶႃႈၼႃႈ။ သူၸဝ်ႈတူၺ်းၶႃႈ ၸွမ်ပိဝ်တႆး ၸွမ်ပိဝ်ထႆးၶဝ် မိူၼ်ၸိူင်ႉၼင်ႇ လုၵ်ႈဢွၼ်ႇ ဢၼ်ပဵၼ်ၸၢဝ်းၶိူဝ်းၵလႃး လႄႈ ပဵၼ်ၸိူဝ်ႉသၢႆထႆးၼၼ်ႉၶႃႈၼေႃႈ၊ ဢၼ်ၵိူတ်ႇၼႂ်းမိူင်းထႆးၼၼ်ႉ ဢၼ်ၵိူတ်ႇၼႂ်းမိူင်းထႆးၼၼ်ႉၶႃႈၼႃႈ၊ ၶဝ်ၵႂႃႇႁဵတ်းဢီႈသင် ၶဝ်ဝႃႈ ၶဝ်ၵႂႃႇဢဝ်ၸွမ်ပိဝ်ထႆးႁေ ယဝ်ႉၵေႃႈ ၶဝ်ႁဵတ်းပုင်ႇၶႆႈၶူဝ်ၼၼ်ႉၵူၺ်း တူၵ်းၶွၵ်ႈ 2 ပီၶႃႈၼႃႈ၊ တူၵ်းၶွၵ်ႈ 2 ပီၶႃႈ။ သူတူၺ်းၵႃႈၼႆႉ ပေႃးသူဢမ်ႇပႆႇပွင်ႇၸႂ် ထွမ်ႇၶၢဝ်ႇၶႃႈ ထွမ်ႇသုတ်းသုတ်းၶႃႈ၊ ပေႃးဢမ်ႇသုတ်း တေဢမ်ႇႁူႉတီႈပွင်ႇမၼ်းၶႃႈ။ မိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းၼႆႉသေ မိူဝ်ႈ ပေႃးၼႂ်းဝၼ်းထီႉ 9 မႃး ပီႈၼွင်ႉၶဝ်တေလႆႈထွမ်ႇငိၼ်းၵႂႃႇထႅင်ႈ သိုၵ်းပဢူဝ်း PNO ၶဝ်ႈႁႃဝႃႉ ၶဝ်ႈႁႃဝႃႉ လႄႈ ၸုမ်းပေ ၺွပ်းလႆႈၸုမ်းၵျႃးၽႅၼ်ႉ တီႈပျီႇသူႉၸိတ်ႉ ၼႃးယႂ်း ၼႃႈတီႈၸုမ်းပျီႇသူႉၸိတ်ႉၶႃႈၼႃႈ။ ဢၼ်ၼႆႉ ပႂ်ႉတိတ်းတၢမ်းတူၺ်း ဝၼ်းထီႉ 9 ၶႃႈ။ ပေႃးမီးၶၢဝ်းယၢမ်း ၶႃႈႁဝ်းတေလူင်းဝႆႉပၼ် တိတ်းတၢမ်းဝႆႉၶႃႈၼႃႈ။ ယိၼ်းၸူမ်းၼႄ မႂ်ႇသုင်ၵူႈၵေႃႉၶႃႈ။